မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸွမ်းမိူင်းၸေႈဢူး ၼႂ်းၸႄႈဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉ MNDAA တဵၵ်းၶၢၼ်းႁႂ်ႈၵူၼ်းမိူင်းၵႂႃႇၽိုၵ်းၵၢၼ်သိုၵ်း ႁၢပ်ႇထၢမ်းၵၢၼ်သိုၵ်း။ လွင်ႈၼႆႉ ၾၢႆႇသိုၵ်းၵူဝ်းၵၢင်ႉၶဝ်တႄႉ ဢၢင်ႈဝႃႈ တႃႇႁႂ်ႈၵူၼ်းဝၢၼ်ႈၶဝ် ၽိုၵ်းၵၢၼ်သိုၵ်းယဝ်ႉ မႃးပႂ်ႉဢဝ်ႁူမ်ႇလူမ်ႈၸွမ်းဝၢၼ်ႈၸဝ်ႈၵဝ်ႇၶိုၼ်း။ လွင်ႈၼႆႉ ႁဵတ်းႁႂ်ႈၵူၼ်းဝၢၼ်ႈလႄႈ ၵူၼ်းလူင်ဝၢၼ်ႈၶဝ် ဢွၼ်ၵၼ်မႆႈၸႂ်ဝႆႉၼႆၶႃႈ။ ၶဝ်ၵဵပ်းႁိုင်ဢႃႈ သၢႆမၢႆတႄႉၵူၺ်းၼႃႇ ၵူၼ်းသိုၵ်းၵူဝ်းၵၢင်ႉၶဝ်ၼၼ်ႉ ယိၼ်းဝႃႈတႄႉ ဢုပ်ႉၸူႉ တင်းၸေႈဢူးၼႆ ၶဝ်ၵဵပ်းၼိုင်ႈဝၢၼ်ႈၼိုင်ႈၵေႃႉ တႃႇပႂ်ႉဝၢၼ်ႈၼႆႉ သွၼ်ၵၢၼ်ၼႆႉ ၶိုတ်းပႂ်ႉၼႂ်းဢိူင်ႇၽႂ်မၼ်းၵူၺ်းဝႃႈၼႆ။ ၶဝ်ဝႃႈ ဝၼ်းထီႉ 15 ႁႂ်ႈမႃးသႂ်ႇတႃႇရၢင်း ႁႂ်ႈမႃးၼႄၵူၼ်းၼႆ ဢူဝ်ႇၶေႇ ၶဝ်ဝႃႈႁႃဢမ်ႇလႆႈၼႆ မိူဝ်ႈဝၼ်းထီႉ 15 ၵႂႃႇလၢတ်ႈၶဝ် ႁႃဢမ်ႇလႆႈ ၶိုၼ်းမိူဝ်းႁႃၼႆဝႃႈ ၶဝ်ဝႃႈၼႆ။ မႃးၵွႆးၵွႆး ဢူဝ်ႇၶေႇ ၶဝ်ၼႆႉ ႁႃလႆႈဢမ်ႇလႆႈၵေႃႈ ဝၢၼ်ႈလႂ်လႆႈ ဝၢၼ်ႈလႂ်ဢမ်ႇလႆႈၵေႃႈ ဢမ်ႇလႆႈႁူႉၶႃႈၼေႃႈ။ ၵူၼ်းၶၢမ်ႇၵႂႃႇဢမ်ႇမီးၼၼ်ႉၼႃႇ ၵူၼ်းလူင်မႆႈၸႂ်ၶႃႈ ၼေႃႈ။ ၶဝ်သမ်ႉတဵၵ်းၵူၼ်းလူင် ၵူၼ်းလူင်သမ်ႉမႃးလၢတ်ႈၼႂ်းဝၢၼ်ႈ ၼႂ်းဝၢၼ်ႈသမ်ႉၽွမ်ႉၸွမ်းၼၼ်ႉၼႃႇ။ မၼ်းၵေႃႈယၢပ်ႇတဵင်ႈၵေႃႈ သင်ဝႃႈ ႁိုဝ် သိုၵ်းၵၼ်ၵေႃႈ ဝႄႈလွတ်ႈလႆႈ ၽႂ်ၵေႃႈဢမ်ႇၶႂ်ႈႁဵတ်းဢၼ်ၼၼ်ႉၼေႃႈ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ တင်ႈတႄႇသိုၵ်းၵူဝ်းၵၢင်ႉ MNDAA တိုၵ်းသိမ်းလႆႈဝဵင်းသႅၼ်ဝီ ၽွင်းပီ 2024 ၼၼ်ႉမႃး ၾၢႆႇသိုၵ်းၵူဝ်းၵၢင်ႉ ဢၢင်ႈဝႃႈ ၵဵပ်းသိုၵ်းတႃႇပႂ်ႉဝၢၼ်ႈၼႆသေ ပွတ်းဢိူင်ႇၸေႈဢူး ၼမ်ႉၸလၢပ်ႈၼႆႉ ယၢမ်ႈၵဵပ်းသိုၵ်းမႃးသွင်ပွၵ်ႈ။ ထိုင်မႃးႁၢင်ပီ 2025 ၼႆႉၵေႃႈ တွၼ်ႈတႃႇပီ 2026 ၼႆသေ ယွၼ်းသိုၵ်းမႃးထႅင်ႈလႄႈ ဢမ်ႇမီးၵူၼ်းၶႂ်ႈၵႂႃႇႁဵတ်း ယွၼ်ႉဢမ်ႇၸႂ်ႈသိုၵ်းပႂ်ႉဝၢၼ်ႈသေ ဢဝ်သူင်ႇၵႂႃႇတၢင်ႇတီႈတၢင်ႇတၢင်းၼႆၶႃႈ။ တူဝ်ၶဝ်မႃးယိုတ်းၼႆႉ ယွၼ်းသွင်ပွၵ်ႈ ၼိုင်ႈပွၵ်ႈ ၼိုင်ႈဝၢၼ်ႈၼိုင်ႈၵေႃႉၼႆႉ မၼ်း မိူဝ်ႈပီၶဝ်တေတႃႇယိုတ်းလႆႈ ပီ 2024 ၼၼ်ႉ ယွၼ်းပွၵ်ႈ ပီ 2025 ယွၼ်းပွၵ်ႈ ပီ 2026 ၼႆႉ ယွၼ်းတႄႉ ယွၼ်းၵူႈၸုၼႆႉၼႆႉ ယွၼ်းတႄႉ ယွၼ်းၼိုင်ႈဝၢၼ်ႈၼိုင်ႈၵေႃႉၼႆႉဢေႃႈ။ ၵူၼ်းၶႂ်ႈၵႂႃႇတႄႉ ဢမ်ႇမီးၶႃႈ။ ၶဝ်ဝႃႈတေဢဝ်ပႂ်ႉဢိူင်ႇပႂ်ႉဝၢၼ်ႈၼႆႁိုဝ် ၶဝ်သမ်ႉဢဝ်ၵႂႃႇၽႅဝ်တၢင်းတႂ်ႈၸိူဝ်းၼၼ်ႉၼႃႇၼေႃႈ ၸိူဝ်းၼွင်မွၼ်ဝႃႈ ၸိူဝ်းမိူင်းယႆၸိူဝ်းၼႆႉၼၼ်ႉၼႃႇ ၵူၼ်းမိူင်းၵေႃႈ ၽႂ်ၵေႃႈဢမ်ႇၶၢမ်ႇၵႂႃႇၼၼ်ႉၼႃႇ။ ဢၼ်လႆႈႁူႉၸွမ်းၼႆႉ မီးၸိူင်ႉၼႆၵူၺ်းၶႃႈၼေႃႈ။ ၵမ်ႈပႃႈၼမ်တႄႉ ဢုပ်ႉၸူႉၸေႈဢူးၼႃႇ ပဵၼ်ဝႃႈမီး 30 ပၢႆၼႃႇ ၶဝ်ဝႃႈဢၼ်လႆႈမၼ်းပူၼ်ႉသွင်သၢမ်ဝၢၼ်ႈၼႆႉဝႃႈ သႂ်ႇတၢင်းတႅင်ႇၸိူဝ်းၼၼ်ႉ တွင်းပၼ်ႇမူတ်းမူတ်းဢႃႈၼႆၼႃႇ။ ၶဝ်ဝႃႈတေဢမ်ႇလႆႈဢဝ်ငိုၼ်းၸၢင်ႈၵူၼ်း တေလႆႈႁႃၵူၼ်းပၼ် ငိုၼ်းၵေႃႈတေဢမ်ႇလႆႈၸၢင်ႈၼႆၼၼ်ႉၼႃႇ ၶဝ်ဝႃႈၼႆဝႃႈ။ ဝၢႆးသိုၵ်းၵူဝ်းၵၢင်ႉ ၵုမ်းၵမ်ဝဵင်းသႅၼ်ဝီမႃး ၶၢဝ်းတၢင်းမွၵ်ႈ 2 ပီပၢႆၼႆႉ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈဝႃႈ ၵူၼ်းသူႇသမ်းၵိၼ်ယႃႈမဝ်းၵမ်လႄႈ ၽူႈလၵ်ႉၵူၼ်းၸူၼ် လူတ်းယွမ်းမႃးၵမ်ႈၽွင်ႈသေတႃႉ ၵူၺ်းၵႃႈ ၵၢၼ်ပူၵ်းပွင်ၸွမ်းဢိူင်ႇဝၢၼ်ႈ မိူၼ်ၼင်ႇပၢႆးပိင်ႇၺႃႇလႄႈ ပၢႆးယူႇလီၸိူဝ်းၼၼ်ႉတႄႉ တိုၵ်ႉၸုတ်ႈယွမ်းဝႆႉယူႇၼႆၶႃႈ။ ၶဝ်ၵုမ်းသႅၼ်ဝီၼႆႉ ပေႃးတေဢဝ်ၵၢၼ်ပူၵ်းပွင်ဝႃႈ မၼ်းႁိုဝ် မိူၼ်ဢသူဝ်းယႃႉၼေႃႈ ၶဝ်တမ်းႁဵတ်းပၼ်သင်သေမဵဝ်းၼႃႇ ၵူၺ်းၶဝ်ႁူႉဝႃႈ ၺွပ်းၵူၼ်းၽႅတ်ႈယႃႈႁေ ၵူၺ်းၵႃႈ ၵၢၼ်ပူၵ်းပွင်ၼႆႉ မၼ်းမီးႁၢင်ႈၼၼ်ႉၼေႃႈ။ ပၢႆးယူႇလီဝႃႈ ပၢႆးပိင်ႇၺႃႇၸိူဝ်းၼႆႉ မၼ်းၵေႃႈ လိူမ်ႈလိူဝ်ႈလိူမ်ႈလႃႈ ၽုၺ်ႇတႄႉ ၽုၺ်ႇၵျွင်းၶႄႇၶဝ် ၽုၺ်ႇၵျွင်းမၢၼ်ႈၼၼ်ႉဝႃႈၵေႃႈ ဢဝ်ၸိုဝ်ႈဝႆႉၶႃႈလႃႈ။ မၼ်းၵေႃႈ မၼ်းမိူၼ်မိူဝ်ႈပၢၼ်ဢသူဝ်းယႃႉၵေႃႈ ႁဵတ်းၶႃႈၼၼ်ႉၼေႃႈ။ ပေႃးဝႃႈတီႈသိုၵ်းမၼ်းပဵၼ်ၵူၼ်းယိပ်းၵွင်ႈ ၵေႃႈဢုပ်ႉမိူင်းၼၼ်ႉၼေႃႈ ပိူၼ်ႈၵေႃႈၵူဝ် တူဝ်ၶဝ်ယိပ်းၼႆႉ မီးဢၼ်ၶဝ်ၵၼ်ႉတၼ်လူလၢႆ သမ်ႉမႃးၵျွင်းၶႄႇပွၵ်ႈ ဢဝ်တၢႆၼၼ်ႉၼႃႇၼေႃႈ။ ဢၼ်ၼႆႉမၼ်းမီးယူႇလွင်ႈဢၼ်ဝႃႈ ၵူၼ်းၵိၼ်ယႃႈ သူႇယႃႈမဝ်းၵမ် ၽူႈလၵ်ႉၽူႈၸူၼ်ၼႆႉ မၼ်းလူတ်းယွမ်းလူင်း။ လွင်ႈသူႇယႃႈၵေႃႈ ၽူႈၵူႈပွၵ်ႈၼႆႉ ႁဝ်းလႆႈႁၼ်ပိူၼ်ႈ ၵူၼ်းပႅၵ်ႇၼႃႈပႅၵ်ႇတႃ ၵူၼ်းဢၼ်ဢမ်ႇႁူႉတီႈယူႇတီႈၵိၼ်တီႈၼွၼ်း တေလႆႈၼမ်တေလႆႈၶႃႈလႃႈ။ တေႃႈလဵဝ်ဢမ်ႇမီးၸိူင်ႉၼၼ် ပေႃးဝႃႈလွင်ႈသူႇယႃႈမဝ်းၵမ်ၼႆႉ မၼ်းတေပဵၼ်လွင်ႈၶႅၼ်း။ ၵူၼ်းမိူင်းပိုၼ်ႉတီႈယင်းလၢတ်ႈထႅင်ႈဝႃႈ ဢၼ်သိုၵ်းၵူဝ်းၵၢင်ႉၵဵပ်းသိုၵ်းမႂ်ႇၼႂ်းၸႄႈဝဵင်းသႅၼ်ဝီၼႆႉ ယၢမ်းလဵဝ်တိုၵ်ႉၵဵပ်းၸွမ်းမူႇဝၢၼ်ႈပႃႈၼိူဝ်ဝဵင်းသႅၼ်ဝီၸိူဝ်းၼၼ်ႉ မိူၼ်ၼင်ႇၸွမ်းၼႂ်းပွၵ်ႉၼႂ်းဝဵင်းသႅၼ်ဝီလႄႈ ၸွမ်းဢိူင်ႇၾၢႆႇတႂ်ႈဝဵင်းသႅၼ်ဝီ ၸွမ်းဢိူင်ႇမိူင်းလီၸိူဝ်းၼႆႉတႄႉ ပႆႇႁၼ်မီးၼႆၶႃႈ။ ဝၢႆးသိုၵ်းၵူဝ်းၵၢင်ႉ MNDAA ႁုပ်ႈသိမ်းလႆႈဝဵင်းသႅၼ်ဝီၼႆႉ ၾၢႆႇသိုၵ်းၵူဝ်းၵၢင်ႉၶိုၼ်းမႄးၽွတ်ႈပိူင်ဢုပ်ႉပိူင်ႇ ၸွမ်းၼႂ်းဢိူင်ႇၼႂ်းဝၢၼ်ႈလႄႈၼႂ်းဝဵင်း မိူၼ်ၼင်ႇၼႂ်းၸႄႈဢူးၼႆႉ ဢဝ်ဢိူင်ႇၸႄႈဢူးတင်းဢိူင်ႇၵုၼ်ၵွၵ်ႇႁူမ်ႈၵၼ်သေ ပဵၼ်မႃးဢိူင်ႇလဵဝ် ဢၼ်မီးဝၢၼ်ႈမွၵ်ႈ 30 ဝၢၼ်ႈပၢႆ။ မိူၼ်ၼင်ႇဢိူင်ႇပၢင်လေႃႉၵေႃႈ ဢဝ်တင်ႈပဵၼ်ပွၵ်ႉ 5 လႄႈပွၵ်ႉ 6 ၼႂ်းဝဵင်းသႅၼ်ဝီၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။